ဢဝ်ၶႃႈ ၵေႃႈ ယွၼ်းမႂ်ႇသုင် ပီႈၼွင်ႉၼွင်ႉ ပီႈၼွင်ႉၶဝ်ၼႆႉ ဢၼ်ၼႆႉပဵၼ် ၶူဝ်းတူဝ်း ႁူင်းႁဵၼ်းပဵင်းလူင်ႁဝ်းၶႃႈ လႆႈမႃးၵႂႃႇၼႆႉ ပီႈၼွင်ႉၶႃႈၼႆႉ ပၢင်ပွႆး ပွႆးၶႄႇႁဝ်းၶႃႈ ဝၢၼ်ႈပဵင်းလူင် ပီႈၼွင်ႉၼွင်ႉၶဝ် လႆႈႁၼ်လူလူၵၼ်ၼႃႇ ယွၼ်ႉမီးၼမ်ႉၵတ်ႉၵၼ်ၶႅၼ်ႇ ၼင်ႇႁိုဝ်ၶဝ်ၸဝ်ႈ ပေႃးလႆႈမီးႁႅင်းၸႂ်ၼႆၼၼ်ႉလႄႈ ဢၼ်ပဵၼ် ယိူဝ်ႈယႃႈငိုၼ်း ယိူဝ်ႈယႃႈၶမ်း မၼ်းၵေႃႈၼႆၵေႃႈ ပီႈၼွင်ႉၵေႃႈ ပၼ်ႁႅင်း ပဵၼ်ၵႂႃႇယွၼ်းတီႈၶွင်ၶဝ်ၼႃႇ။ ၵေႃႈ ပေႃးလႆႈပဵၼ်ၼူၵ်ႉပဵၼ်တူဝ်ၼႆႉ သမ်ႉၵိၼ်ယိူဝ်ႈၵိၼ်ယႃႈယဝ်ႉ မၢင်ၸၼ်ႉ 20 ၸၼ်ႉ 50 ၸၼ်ႉ 100 လၢႆလၢႆ။ ပီႈၼွင်ႉၶဝ် ၶႂ်ႈပၼ်ႁႅင်းၼႆၵေႃႈ ၶဝ်ႈမႃးၸမ်ၸမ်ၵၼ်ၼေႃႈ မႃးပၼ်ႁႅင်းလႆႈယူႇၼႆၶႃႈၼႃႇ။ ပေႃးလႆႈၸႃႉပၼ်ၸူးၶဝ်ၼႆ ၶဝ်ၵေႃႈမီးႁႅင်းၸႂ်ၵေႃႈ ယဝ်ႉၵေႃႈ ၶဝ်ၵေႃႈ ႁိုဝ်လွင်ႈႁဵတ်းၼႄၽိင်ႈထုင်းတႆးႁဝ်း ပေႃးတေဢမ်ႇႁၢႆလၢႆၼႆၼၼ်ႉ ဢွၼ်ၵၼ်ၶတ်းၸႂ်ႁၵ်ႉၽႂ်မၼ်း ပီႈႁူႉသွင် ၼွင်ႉႁူႉၼိုင်ႈၼႆၵေႃႈ ဢွၼ်ၵၼ်ၶတ်းၸႂ် ၵူႈၵေႃႉၵူႈၵူၼ်းၼေႃႈ။ ၶေႃယိၼ်းၸူမ်းဢိတ်းၼိုင်ႈၼေႃႈ ၼၼ်ႉၵေႃႈ ပီႈၼွင်ႉၶဝ် ဢၼ်လႆႈမႃးပၼ်ႁႅင်းတူဝ် လၢႆးၵႃႈတူဝ်ၶဝ် လၢႆးၵႃႈတူဝ် လုၵ်ႈႁူင်းႁဵၼ်းၼွင်ႉၶႃႈ ႁူင်းႁဵၼ်းပဵင်းလူင် ႁူင်းႁဵၼ်းပဵင်းလူင် ဢဝ်မႃးၶႃႈ ၶႅပ်း 20 ၶႅပ်း 50 ၶႅပ်း 100 ၶႅပ်း 1000 ဝႃႈၵၼ်ၼေႃႈ။ ၵွပ်ႈပိူဝ်ႈ လုၵ်ႈႁဝ်းၶႃႈ ပေႃးမီးႁႅင်းၸႂ်ၼႆၼေႃႈ လႆႈပၢင်ပွႆး မိူဝ်ႈၵၢင်ၼႂ်တႄႉ ပဵၼ် မိူဝ်ႈၵၢင်ဝၼ်း ပဵၼ်ပွႆးသလၢၵ်ႈ မိူဝ်ႈၵၢင်ၶမ်ႈမႃး ပဵၼ်ပွႆးတဵၼ်း ၼႆၶႃႈ ပီႈၼွင်ႉႁဝ်းၶဝ် လႆႈဢွၼ်ၵၼ် ၵျေႃႇၵျေႃႇမူၼ်ႈမူၼ်ႈ သိူဝ်းသိူဝ်း ၸွမ်းၵၼ်ၼႆၼေႃႈ။ ဢေႃႈၶႃႈ။ ဢေႃႈၶႃႈ ပီႈၼွင်ႉႁဝ်းၶဝ် ၶႂ်ႈပၼ်ႁႅင်းၸိုင်ၵေႃႈ လွႆးလွႆးၶႃႈ။ ၼႆႉၶႃႈ ပေႃးဢွၼ်ၵၼ် ၵျေႃႇမူၼ်ႈသိူဝ်းၸႂ် လူဝ်ႇလူဝ်ႇလၢၼ်လၢၼ်ၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇယႂ်ႇၼမ်ၼမ် ၸမ်လီ ပီႈပီႈၼွင်ႉၼွင်ႉ တီႈၸမ်တီႈၵႆၵေႃႈ ႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ဢႃႇယုယိုၼ်းယၢဝ်း ႁႂ်ႈပဵၼ်ပေႃႈလဵင်ႉသထေး မႄႈလဵင်ႉသထေး ၵူႈၵေႃႉၵူႈၵူၼ်းသေၵမ်းၼႄႇ။ ဢၼ်လႆႈမႃး ပၼ်ႁႅင်းလၢႆးၵၢၼ် တူဝ်ၶႃႈ ႁူင်းႁဵၼ်းပဵင်းလူင်ၼႆႉၶႃႈၼေႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ။ လႄႈ ပီႈၼွင်ႉၼွင်ႉၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ တူင်ႉတၵ်ႉၵၼ် ၵမ်ႉၶိုၼ်းၼႂ်း ပၢင်ပွႆးတဵၼ်း ဝတ်ႉပဵင်းလူင်ၶႃႈၼေႃႈ။ ဢွၼ်ၵၼ်မႃးၶႃႈ မႃးတူၺ်း မႃးပၼ်ႁႅင်း ပိူင်ၸႂ်ပွႆးတဵၼ်း ပိူင်ၸႂ်ပွႆးဢွၵ်ႇဝႃႇ မၼ်းလႆႈႁၼ်ၼႃႇၵေႃႈ တေလႆႈ ႁၼ်ၼူၵ်ႉႁၼ်တူဝ်လႆႈလႄႈ ပဵၼ်တူဝ်ငိုၼ်းတူဝ်ၶမ်းၶႃႈၼေႃႈ။ ငိုၼ်းၼူၵ်ႉၶမ်းၼႆၶႃႈ။ ပီႈၼွင်ႉၶဝ် ပေႃးလႆႈႁၼ်ၼႆၶႃႈၼႃႇ။ ၵေႃႈယိၼ်းၸူမ်းတႄႉတႄႉဝႃႈဝႃႈ ပီႈၼွင်ႉႁဝ်းၶဝ် လႆႈမႃးၸွႆႈမႃးထႅမ် ၵေႃႈပိူဝ်ႈပဵၼ် ၼူၵ်ႉၵေႃႈၼူၵ်ႉမင်ႇၵလႃႇ တူဝ်ၵေႃႈတူဝ်မင်ႇၵလႃႇ ၼႆၶႃႈၼေႃႈ။ ၼႆၵေႃႈ ယွၼ်းၶွပ်ႈၶုၼ်း မုၼ်တၢင်ႇယႂ်ႇယႂ်ႇၼမ်ၼမ် ပီႈပီႈၼွင်ႉၼွင်ႉႁဝ်း ၸဵမ် ၼွင်ႉယိင်းၼွင်ႉၸၢႆး ပီႈယႂ်ႇပီႈၼၢင်း လုင်းပႃႈၼႃႉဢႃ ပေႃႈထဝ်ႈမႄႈၵႄႇၶႃႈ ၵူႈၵေႃႉၵူႈၵူၼ်းၶႃႈ လႆႈမႃးပၼ်ႁႅင်း လၢႆးၵႃႈတူဝ်ၼႃႇၼေႃႈ လၢႆးၵႃႈတူဝ် ဢဝ်လႄႈၶႃႈ ဢဝ်ႁႂ်ႈပဵၼ်ႁူဝ်ၶႃႈ။ ၼႆႉ ၵွပ်ႈပိူဝ်ႈမၼ်းသူႁၼ်ၼႃႇ ပိူၼ်ႈၸႂ်ႈပွႆးယႂ်ႇလၢမ်းလူင် ပွႆးတဵၼ်း ပွႆးဢွၵ်ႇဝႃႇဢွၵ်ႇသႃၸိူဝ်းၼႆႉ တေဢမ်ႇလႆႈတူၺ်း တေဢမ်ႇလႆႈႁၼ်ၵႃႈ ပဵၼ်ၼူၵ်ႉပဵၼ်တူဝ်ၸိူဝ်းၼႆႉ မၼ်းပဵၼ်တူဝ်မင်ႇၵလႃႇ ၼူၵ်ႉမင်ႇၵလႃႇ။ ဢေႃႈၶႃႈ ၵွပ်ႈပိူဝ်ႈ ပိူင်ၵူႈလၢႆးလၢႆးၵေႃႈ ၼင်ႇႁိုဝ်လၢႆးၵၢၼ် ၵူႈၸိူဝ်ႉၸိူဝ်ႉၵူႈပိူင်ႁဝ်းၶႃႈ ပေႃးတေ ၶိုၵ်ႉၶိုၵ်ႉၶႅမ်ႉၶႅမ်ႉ ၸႂ်ႉၽႃႇယႃႇမႃး ပေႃးမႅၼ်ႈ ပေႃးမႃးၼႆၼေႃႈ။ ၶႃႈ ယဝ်ႉၵႂႃႇ လႆႈလႆႈတႃႇတူဝ်ႁူင်းႁဵၼ်းၶႃႈ ႁူင်းႁဵၼ်းၸိုင်ႈလူင်ၼႆၶႃႈၼေႃႈ။ ၵိူတ်ႇထႅင်ႈၼေႃႈ ႁူင်းႁဵၼ်းၸိုင်ႈလူင်ၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼႃႇ ယွၼ်းသဵင်တူပ်းမိုဝ်းပၼ်ႁႅင်းယႂ်ႇၼမ်သေၵမ်းၶႃႈ။ လႃႈ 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 ပယၢတ်ႇ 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 ၶႅမ်ႉလႅပ်ႈလီငၢမ်း။ ၵေႃႈမီးၼူၵ်ႉထႅင်ႈၼႆၼႆႉ။ ၼူၵ်ႉၵိင်ႇၵလႃႇ ၵေႃႈမႃးၼႆႉ။ ဢေႃႈ ၼူၵ်ႉၵိင်ႇၵလႃႇၵေႃႈ ႁူၵ်းတူဝ်ၶႃႈၼႃႇ မိူဝ်ႈၵၢင်ဝၼ်းတႄႉၼႃႇ။